မႂ်ႇသုင်ၶႃႈ မႂ်ႇသုင်ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ႁွင်ႈပွႆႇသဵင် မႅပ်ႉရေႇတီႇဢူဝ်ႇ FM 99 ႁဝ်းၶႃႈ ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်း ၵူႈဝၢၼ်ႈၵူႈမိူင်း တင်းမူတ်းတင်းသဵင်ႈၶႃႈဢေႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 15 လိူၼ်ထူၼ်ႈ 12 ပီ 2021 ၶႃႈ။ ၼႂ်းတွၼ်ႈလၢႆးၵၢၼ်သဵင်ၶၢဝ်ႇတူဝ်ႈမိူင်းႁဝ်းၶႃႈ မိူဝ်ႈၼႆႉ လႆႈႁၢင်ႈႁႅၼ်းၶၢဝ်ႇငၢဝ်းလၢႆလၢႆႁူဝ်ဢေႃႈ တီႈတေမႃးပိုၼ်ၽၢဝ်ႇလၢတ်ႈၼႄပၼ် ပီႈပီႈၼွင်ႉၼွင်ႉႁဝ်းၼႆၶႃႈၼႃ။ ဢွၼ်တၢင်းသုတ်းတႄႉၵေႃႈ တေဢွၼ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉ။ ၶၢဝ်ႇငၢဝ်းႁူဝ်ၼႆႉၼႆႉ တေလႆႈဝႃႈ ပဵၼ်ၶၢဝ်ႇငၢဝ်းယႂ်ႇၶႃႈၼႃ။ မၼ်းၸမ်တူဝ် ၸမ်တူဝ်ၵူၼ်းႁဝ်း ၵူႈၵေႃႉၵူႈၵူၼ်းၶႃႈ ၵူႈတီႈၵူႈတၢင်း ၵူႈဝၢၼ်ႈၵူႈမိူင်းၶႃႈ။ ပေႃးၼၼ်ၵေႃႈ ႁဝ်းၶႃႈတေၵႂႃႇႁပ်ႉထွမ်ႇၵမ်းလဵဝ်ယဝ်ႉၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈ ၽူႈလၵ်ႉၵူၼ်းၸူၼ် ယႃႉၽၵ်းတူသေလႄႈ ၶဝ်ႈလၵ်ႉငိုၼ်းၶမ်းၵူၼ်းမိူင်း တီႈသီႇသႅင်ႇ ၶၢဝ်းယၢမ်းၵၢင်ဝၼ်းတဵင်ႈၼႆၶႃႈဝႃႈၼႆ။ မိူဝ်ႈဝၼ်းထီႉ 13 လိူၼ်ထူၼ်ႈ 12 ပီ 2021 ယၢမ်းၵၢင်ဝၼ်းတဵင်ႈ တီႈဝၢၼ်ႈၼႃးသၢၼ် ၸႄႈဝဵင်းသီႇသႅင်ႇ မိူင်းတႆးပွတ်းၸၢၼ်း ၽွင်းၸဝ်ႈႁိူၼ်းဢမ်ႇယူႇ မီးၽူႈလၵ်ႉၵူၼ်းၸူၼ် ယႃႉၽၵ်းတူႁိူၼ်း ၶဝ်ႈတဝ်သွၵ်ႈဢဝ် ငိုၼ်းလႄႈၶမ်းၸဝ်ႈႁိူၼ်းၵႂႃႇ ဢမ်ႇဝႆႉၵိုတ်းပၼ်သင်သေဢိတ်းၼႆဢေႃႈ။ ႁိူၼ်းဢၼ်တီႈၺႃးၵူၼ်းလၵ်ႉၵူၼ်းၸူၼ်ၶဝ်ႈၼၼ်ႉတႄႉၵေႃႈ ပဵၼ်ႁိူၼ်းၼၢင်းလိူၼ် ဢၼ်ႁဵတ်းၵၢၼ်ႁႆႈၵၢၼ်သူၼ် ႁႃလဵင်ႉလုၵ်ႈလၢင်းသၢမ်ၵေႃႉ။ ၸူၼ်ၼၼ်ႉလႆႈၵႂႃႇၶမ်း 2 ၵႅပ်ႈလႄႈ ငိုၼ်း 30 သႅၼ်ပျႃးပၢႆၼႆၶႃႈ။ ၵူၼ်းယူႇႁိမ်းၵိၼ်ၸမ် ဢၼ်ပဵၼ်ပီႈၼွင်ႉၼၢင်းလိူၼ်ၼၼ်ႉ လၢတ်ႈတီႈၸုမ်းၶၢဝ်ႇၽူႈတွႆႇႁွၵ်ႈဝႃႈ ပဵၼ်ၽွင်းႁဝ်းၶႃႈဢွၼ်ၵၼ်ၵႂႃႇႁဵတ်းၵၢၼ်သူၼ် ဢမ်ႇမီးၽႂ်ပႂ်ႉႁိူၼ်း ပဵၼ်ၶၢဝ်းၵၢင်ဝၼ်းတႅင်ႈတႅင်ႈဢေႃႈ။ ၸူၼ်ယႃႉၽၵ်းတူၶဝ်ႈတဝ်တီႈႁိူၼ်း လႆႈၵႂႃႇမူတ်း ငိုၼ်းလႄႈၶမ်းမၼ်းၼၢင်း။ ထိုင်မၼ်းၼၢင်း ၽိူဝ်ႇဝႃႈ ထိုင်မၼ်းမႃးႁၼ်ၶိုၼ်း ၶူဝ်းႁိူၼ်းၶူဝ်းယေးမၼ်းၵေႃႈ ႁိူၼ်းမၼ်းၵေႃႈၺႃးယႃႉဝႆႉၼႆၶႃႈၼႃ။ ထိုင်မၼ်းမႃးႁၼ်ၶူဝ်းႁိူၼ်းမၼ်းၺႃးယႃႉဝႆႉ ငိုၼ်းၶမ်းၵေႃႈပႃးၵႂႃႇမူတ်း ၵိုတ်းယူႇၶဝ်ႈသၢၼ်သွင်ထူင်ၵႃႈၼၼ်ႉၵူၺ်း မၼ်းပေႃးပဵၼ်လူမ်းပဵၼ်လႅင်ႉဝႃႈၼႃ ပီႈၼွင်ႉၶႃႈ ၼၢင်းလိူၼ်ၼၼ်ႉၼႃ။ ၼၢင်းလိူၼ်ၼႆႉၶႃႈ ၵေႃႉပဵၼ်ၸဝ်ႈၽူဝ် ဢမ်ႇလႆႈယူႇဝႆႉတီႈႁိူၼ်းယေး ၵႂႃႇႁဵတ်းၵၢၼ်ႁႃငိုၼ်းသေ သူင်ႇပၼ်လုၵ်ႈလၢင်းၼၢင်းမေး။ ယၢမ်းလဵဝ်သမ်ႉ ပဵၼ်ၶၢဝ်းတၢင်းပဵၼ်ၶူဝ်ႇဝိတ်ႉ 19 လၢမ်းၽႄႈ ၶူဝ်းၵုၼ်ႇဢၼ်ဢွၵ်ႇၼႂ်းသူၼ်ၵေႃႈ ဢမ်ႇၸၢင်ႈၶၢႆ။ ပေႃးဝႃႈမီးၵူၼ်းသိုဝ်ႉသမ်ႉ လႆႈၶၢႆထုၵ်ႇၶၢႆပေႃး၊ ပေႃးဝႃႈၵႂႃႇသိုဝ်ႉၶူဝ်းပိူၼ်ႈမႃးၵိၼ်မႃးၸႂ်ႉၼႆၵေႃႈ သမ်ႉလႆႈသိုဝ်ႉၵႃႈသိုဝ်ႉပႅင်း။ ယွၼ်ႉပိူဝ်ႈဝႃႈ ၺႃးၸူၼ်ၶဝ်ႈႁိူၼ်း လၵ်ႉဢဝ်ငိုၼ်းဢဝ်ၶမ်း ဢဝ်ၶူဝ်းၶွင်ၵႂႃႇမူတ်းယဝ်ႉလႄႈ တႃႇယူႇတႃႇသဝ်းၵႂႃႇဝၼ်းတႃႇမိူဝ်းၼႃႈ ပဵၼ်ဢၼ်ယၢပ်ႇၽိုတ်ႇ ပဵၼ်ဢၼ်ယၢပ်ႇၽိုတ်ႇလိူဝ်ႁႅင်းၼႆဝႃႈၼႃ ပီႈၼွင်ႉၶႃႈ။ ၽွင်းၵၢင်ပီ 2021 မႃး တေႃႇထိုင်ယၢမ်းလဵဝ် ၼႂ်းမိူင်းတႆးလၢႆလၢႆၸႄႈဝဵင်း ၵၢၼ်ႁႃၵိၼ်လဵင်ႉတွင်ႉယၢပ်ႇၽိုတ်ႇလႄႈ ၽူႈလၵ်ႉၵူၼ်းၸူၼ်လိူင်ႇၼမ် လူတ်ႉၶိူင်ႈလူတ်ႉထိပ်ႇ ႁူဝ်ၸၢၵ်ႈထႆၼႃး ၸိူဝ်းၼႆႉၼႃ ႁၢႆၵူႈဝၼ်းၶႃႈဝႃႈ။ ၼႂ်းၸႄႈဝဵင်းမူႇၸေႊ ၼမ်ႉၶမ်း လူတ်ႉၵႃးၵိုတ်းဝႆႉၼႃႈႁိူၼ်း ယင်းထုပ်ႉမၢၼ်ႇလူတ်ႉလႅဝ်သေလႄႈ လၵ်ႉဢဝ်ၵႂႃႇ ၸိူင်ႉၼၼ်ၵေႃႈမီးၼႆဢေႃႈ။ တီႈဝဵင်းၵဵင်းတုင်ၵေႃႈ ပူၼ်ႉမႃးသွင်သၢမ်ဝၼ်းၼႆႉ ၵူၼ်းၸူၼ်ၶဝ်ႈႁိူၼ်းၵူၼ်းႁဵတ်းၵၢၼ်လႅၵ်ႈငိုၼ်းသေ ပေႃႉထုပ်ႉႁႅမ်တၢႆၸဝ်ႈႁိူၼ်းယဝ်ႉ ၸူၼ်ဢဝ်ၶူဝ်းၶွင်ငိုၼ်းၶမ်းၵႂႃႇၵေႃႈမီး။ မိူဝ်ႈဝၼ်းထီႉ 1 ပူၼ်ႉမႃးၼၼ်ႉ ယူႇတီႈ UNDP ၾၢႆႇႁုၼ်ႈမုၼ်းၸၢတ်ႈၸိုင်ႈလုမ်ႈၾႃႉ ပိုၼ်ၽၢဝ်ႇဢွၵ်ႇဝႆႉဝႃႈ တီႈၼႂ်းမိူင်းႁူမ်ႈတုမ်ၼႆႉ ယွၼ်ႉတၢင်းပဵၼ်ၶူဝ်ႇဝိတ်ႉ 19 လႄႈ ၵၢၼ်ဝၢၼ်ႈၵၢၼ်မိူင်းသုၵ်ႉယုင်ႈၼႆႉသေ ၼႂ်းပီတေမႃးၼႆႉ ၵူၼ်းၽၢၼ်ၵိၼ်းယၢပ်ႇၽိုတ်ႇၶၢၼ်ၸႂ်ၼႆႉ တေပုင်ႈၶိုၼ်ႈပဵၼ်သၢမ်ပုၼ်ႈ ၸိူဝ်းၼႆႉလူးၵွၼ်ႇ ဝႃႈၼႆဢေႃႈ။ ဢေႃႈၶႃႈ ၸိူင်ႉၼင်ႇဝႃႈၶႃႈၼေႃႈ ပေႃးဝႃႈႁဝ်းၶႃႈမႃးတူၺ်း ၽွင်းယၢမ်းမိူဝ်ႈလဵဝ် ငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်းၵေႃႈသုၵ်ႉ တၢင်းပဵၼ်ၶူဝ်ႇဝိတ်ႉ 19 ၵေႃႈလၢမ်းၽႄႈ ၵူၼ်းမိူင်းၼႆႉ ဢမ်ႇၸၢင်ႈႁဵတ်းၵၢၼ်ဢီႈသင်လီလီၶႃႈၼေႃႈ ဢမ်ႇၸၢင်ႈႁဵတ်းၵၢၼ်ႁဵတ်းငၢၼ်း မိူၼ်ၼင်ႇမၢင်ၸိူဝ်းတီႈဢၼ်ႁဵတ်းၵၢၼ် ႁူင်းၵၢၼ်ႁူင်းငၢၼ်း ႁူင်းၸၢၵ်ႈၸိူဝ်းၼႆႉၼေႃႈ ပိူၼ်ႈၵေႃႈပိၵ်ႉဢိုတ်းၵႂႃႇၼေႃႈ ယဵၼ်းပဵၼ်ၵူၼ်းတူၵ်းၵၢၼ်တူၵ်းငၢၼ်းၵႂႃႇ ဢမ်ႇမီးၵၢၼ်မီးငၢၼ်းႁဵတ်းၶႃႈ။ ငိုၼ်းၵဵပ်းငိုၼ်းႁွမ် ဢၼ်ၵဵပ်းႁွမ်မႃးၸိူဝ်းၼၼ်ႉၵေႃႈ ၸၢႆႇသမ်ႉပေႃးၶႂ်ႈမူတ်းယဝ်ႉၼႆဝႃႈ။ မၢင်ၵေႃႉၵေႃႈမီးလူတ်ႉၶိူင်ႈ မီးၵႃး မီးၶူဝ်းၶွင် ဢၼ်မီးၵႃႈမီးၶၼ်ၸိူဝ်းၼႆႉ ဢဝ်မႃးၸၢႆႇ ဢဝ်မႃးၸၢႆႇ ႁႂ်ႈလဵင်ႉၼႃႈႁေႃတေႃႇႁိူၼ်းၵႂႃႇၵေႃႈ သမ်ႉပေႃးၶႂ်ႈမူတ်းယဝ်ႉၼႆဢေႃႈ။ ၵွပ်ႈပိူဝ်ႈၼၼ်လႄႈ ႁဝ်းၶႃႈတေႁၼ်ဝႃႈ ၼႂ်းပီၼႃႈတေမႃးၼႆႉၼေႃႈ ယူႇတီႈၾၢႆႇ UNDP ၶဝ်ၵေႃႈဝႃႈ ၵူၼ်းၵွတ်ႇၵူၼ်းၽၢၼ်ၼႆႉ တေၸၢင်ႈတိူဝ်းၼမ်မႃး သၢမ်ပုၼ်ႈၼႆဝႃႈၼႃ ပီႈၼွင်ႉၶႃႈ။ သၢမ်ပုၼ်ႈၼႆႉ ဢမ်ႇဢေႇၶႃႈၼႃ။ ပေႃးဝႃႈႁဝ်းဝႃႈ မိူၼ်ၸိူင်ႉမိူဝ်ႈလဵဝ်ၼႆႉ ၼိုင်ႈပုၼ်ႈၶႃႈၼေႃႈ၊ ၼိုင်ႈပုၼ်ႈၵေႃႈ 10 ႁဵတ်းၼႆ ဢမ်ႇၸႂ်ႈဢႃႈ။ ပေႃးဝႃႈသၢမ်ပုၼ်ႈၼႆၵေႃႈ ပေႃးဢဝ် 10 မႃးၵေႃႈ 30 ႁဵတ်းၼႆၼၼ်ႉၶႃႈၼႃ။ ၵေႃႈတေလႆႈဝႃႈ ပုင်ႈၶိုၼ်ႈၶႃႈၼေႃႈ ပုင်ႈၶိုၼ်ႈႁႅင်း ပုင်ႈၶိုၼ်ႈဝႆး ႁႂ်ႈၼႆဢေႃႈ။ ၶေႃႈမုၼ်းဢၼ်ၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇ ၽူႈတွႆႇႁွၵ်ႈ ဢွၵ်ႇဝႆႉၶႃႈ။ လုၵ်ႉတီႈၼႆႈသေလႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ။ လုၵ်ႈဢွၼ်ႇတၢင်ႉယၢၼ်း ဢႃႇယုပႆႇတဵမ် 20 ၺႃးတီႉၵႂႃႇႁဵတ်းသိုၵ်း။ ၵူၼ်းၼုမ်ႇသွင်ၵေႃႉၼႆႉ ပဵၼ်ၸၢႆးယွၼ်း ဢႃႇယု 16 ပီလႄႈ ၸၢႆးပၼ်ႇတီႇ ဢႃႇယု 17 ပီ။ တႃႇႁဵတ်းသိုၵ်းၼႆသေလႄႈ မီးၵူၼ်းၸုမ်းၼိုင်ႈ ၼုင်ႈၶူဝ်း SSPP မႃးတီႉၺွပ်းဢဝ်ၵႂႃႇ မိူဝ်ႈဝၼ်းထီႉ 7 လိူၼ်ထူၼ်ႈ 12 ပီ 2021။ ၵူၼ်းႁိူၼ်းၸၢႆးယွၼ်း လၢတ်ႈၼႄတီႈၽူႈတွႆႇႁွၵ်ႈဝႃႈ ၸုမ်းၶဝ်ၶီႇၵႃးမႃးဢေႃႈ ဢဝ်လိၵ်ႈၽိုၼ်ၼိုင်ႈမႃးယိုၼ်ႈၼႄသေယဝ်ႉ လၢတ်ႈဝႃႈ ၼႃႈႁိူၼ်းသူတူၵ်းပုၼ်ႈၽွၼ်း သူင်ႇလုၵ်ႈၸၢႆးၵေႃႉၼိုင်ႈၼႆသေ တေႁွင်ႉၵႂႃႇဝၼ်းၼၼ်ႉၵမ်းလဵဝ်။ ၸၢႆးယွၼ်းသမ်ႉၵႂႃႇႁဵတ်းၵၢၼ် ယင်းပႆႇၸၢင်ႈပွၵ်ႈၶိုၼ်းႁိူၼ်းယေး။ မိူဝ်ႈၽုၵ်ႈၸင်ႇတေသူင်ႇပၼ် ဢမ်ႇလႆႈႁႃႉၼႆၵေႃႈ ဝႃႈဢမ်ႇလႆႈၼႆဝႃႈ။ ထိုင်တီႈပေႃးလႆႈသူင်ႇၵူၼ်းၵႂႃႇႁွင်ႉဢဝ်ၸၢႆးယွၼ်းမႃးၼႆၶႃႈဢေႃႈ။ ၸၢႆးယွၼ်းၼႆႉ ပဵၼ်ၵူၼ်းႁဵတ်းၵၢၼ်ႁႃလဵင်ႉပေႃႈမႄႈ ဢၼ်ပၢႆးယူႇလီဢမ်ႇၶႅမ်ႉတင်းသွင်။ မီးၼွင်ႉၸၢႆးဢွၼ်ႇၵေႃႉၼိုင်ႈ ဢႃႇယုလႆႈ 10 ပီ။ ၸၢႆးပၼ်ႇတီႇၵေႃႈ တေႃႇၼင်ႇၼၼ် ႁဵတ်းၵၢၼ်ႁႃငိုၼ်းလဵင်ႉမႄႈ ဢၼ်မီးဢႃႇယု 50 ပၢႆလႄႈ ၼွင်ႉယိင်းဢွၼ်ႇၵေႃႉၼိုင်ႈ။ ယွၼ်ႉပိူဝ်ႈၶႃသွင်ၵေႃႉ ၺႃးတီႉၵႂႃႇႁဵတ်းသိုၵ်းလႄႈ တွၼ်ႈတႃႇၼႃႈႁိူၼ်းတႃယေးၶဝ်တႄႉၵေႃႈ ပဵၼ်လွင်ႈတၢင်းယၢပ်ႇၽိုတ်ႇလူင်လၢင်တႄႉတႄႉၼႆၶႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉ ၸဝ်ႈႁၢၼ်ၽူင်းႁၢၼ် ၽူႈၶၢၼ်ပၢၵ်ႇ SSPP လၢတ်ႈတီႈၽူႈတွႆႇႁွၵ်ႈဝႃႈ ဢမ်ႇမီးပေႃႇလသီႇၵဵပ်းသိုၵ်းလုၵ်ႈဢွၼ်ႇဢႃႇယုပႆႇတဵမ်။ လွင်ႈၵဵပ်းသိုၵ်းတီႈတၢင်ႉယၢၼ်းၼႆႉၵေႃႈ ဢမ်ႇပႆႇလႆႈႁူႉၶေႃႈမုၼ်းမၼ်း ဝႃႈၼႆဢေႃႈ။ ၸဝ်ႈႁၢၼ်ၽူင်းႁၢၼ် လၢတ်ႈဝႃႈ SSPP ၼႆႉ မီးပေႃႇလသီႇၵဵပ်းသိုၵ်းမႂ်ႇယူႇ၊ ၵူၺ်းၵႃႈ ဢမ်ႇမီးပေႃႇလသီႇၵဵပ်းသိုၵ်းလုၵ်ႈဢွၼ်ႇ ဢၼ်ဢႃႇယုပႆႇတဵမ် 18 ပီ။ သင်ဝႃႈဢမ်ႇႁူႉသေ လႆႈၵဵပ်းမႅၼ်ႈမႃးပေႃးၼႆၵေႃႈ ယင်းပွႆႇပၼ်ၶိုၼ်းၵွၼ်ႇဢေႃႈ။ သင်ၸိူဝ်ႉဝႃႈ ၶဝ်ၶႂ်ႈႁဵတ်း ၶဝ်ၶႂ်ႈႁဵၼ်းၶႃႈၼေႃႈ ၶႂ်ႈႁဵၼ်းလိၵ်ႈၵေႃႈ ယင်းၸွႆႈထႅမ်ပၼ် တႃႇၶဝ်တေလႆႈႁဵၼ်းလိၵ်ႈပႃးထႅင်ႈလူးၵွၼ်ႇ။ ၼင်ႇၵႃႈပွင်ပဵၼ်လႆႈၼၼ်ႉ ၸွႆႈထႅမ်ပၼ်ဢေႃႈ။ လွင်ႈပိူင်ပဵၼ်တီႈဝၢၼ်ႈၼႃးဝၢဝ်း ယၢမ်းလဵဝ်ၼႆႉတႄႉ ပႆႇမီးႁၢႆးငၢၼ်းၶိုၼ်ႈမႃး ပႆႇလႆႈႁပ်ႉႁူႉလွင်ႈတၢင်းမၼ်း ဝႃႈၼႆၶႃႈ။ ၵူၼ်းမိူင်းတၢင်ႉယၢၼ်းတႄႉၵေႃႈ ဢွၼ်ၵၼ်လၢတ်ႈဝႃႈ ယၢမ်းလဵဝ် ၵၢၼ်ဝၢၼ်ႈၵၢၼ်မိူင်း ဢမ်ႇၼိမ်ဢမ်ႇသဝ်း၊ တင်းပဵၼ်ၵႃႇလၶူဝ်ႇဝိတ်ႉ 19 ၵေႃႈၽႄႈလိူင်ႇ၊ ၵူၼ်းမိူင်းႁႃၵိၼ်လဵင်ႉတွင်ႉယၢပ်ႇ။ ပေႃးၸုမ်းယိပ်းၵွင်ႈၵၢင်ႇသမ်ႉ မႃးတီႉဢဝ်လုၵ်ႈလၢင်းၵူၼ်းမိူင်း ၵႂႃႇႁဵတ်းသိုၵ်းတိၵ်းတိၵ်းၼႆ လွင်ႈယူႇလွင်ႈၵိၼ်ၵူၼ်းမိူင်းတႆး တေၵိၼ်းၸႂ်မႃးလိူဝ်သေၵဝ်ႇတိၵ်းတိၵ်း။ ၵွပ်ႈၼႆ ၸၢႆးယွၼ်းလႄႈ ၸၢႆးပၼ်ႇတီႇ ၵူၼ်းဝၢၼ်ႈၼႃးဝၢဝ်းၼႆႉၵေႃႈ ဢႃႇယုယင်းဢမ်ႇပႆႇတဵမ် 18 ပီလႄႈ ႁႂ်ႈၶိုၼ်းပွႆႇပၼ် ႁႂ်ႈၶိုၼ်းပွႆႇမႃးပၼ် တႃႇႁႃလဵင်ႉပေႃႈမႄႈ ၵူၼ်းႁိူၼ်းၶိုၼ်းဝႆးဝႆးသေၵမ်းၼႆ ၵူၼ်းမိူင်းတၢင်ႉယၢၼ်း တုၵ်းယွၼ်းၼင်ႇၼႆၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ၶၢဝ်ႇငၢဝ်း ဢၼ်ၵိူတ်ႇၶိုၼ်ႈတၢင်းပွတ်းဝဵင်းတၢင်ႉယၢၼ်းဢေႃႈ။ ၶေႃႈမုၼ်းဢၼ်ၼႆႉ လႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇ ၽူႈတွႆႇႁွၵ်ႈ ဢွၵ်ႇဝႆႉၶႃႈ။ ဢေႃႈၶႃႈ ပီႈၼွင်ႉၶႃႈ ႁပ်ႉထွမ်ႇပဵၼ်ႁိုဝ်ၽွင်ႈ သဵင်ၸႅင်ႈလႅင်းလီယူႇၶႃႈၼေႃႈ။ သဵင်ၸႅင်ႈလႅင်း ဢမ်ႇၸႅင်ႈလႅင်းၸိူင်ႉႁိုဝ်ၵေႃႈ တွင်ႈတၵ်ႉမႃးလႆႈယူႇၼႆၶႃႈ။ ဢေႃႈၶႃႈ လုၵ်ႉတီႈၼႆႈသေလႄႈ ၵမ်းၼႆႉ ႁဝ်းၶႃႈတေဢွၼ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇငၢဝ်း တီႈတၢင်းပွတ်းဝဵင်းၼမ်ႉတူႈၼႆၶႃႈဢေႃႈ။ ၶၢဝ်ႇငၢဝ်းတၢင်းပွတ်းဝဵင်းၼမ်ႉတူႈၼႆႉတႄႉၵေႃႈ တေပဵၼ်ၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈ TNLA ၼမ်ႉတူႈ ၶဝ်ႈႁၢၼ်ႉၵိၼ်ယႅမ်ႉယဝ်ႉ ႁႂ်ႈပုၵ်ႇၵၢင်ႉပုၵ်ႇၵႄႇ ၸၢႆႇပၼ်ၵႃႈမၼ်းၼႆၶႃႈဝႃႈ။ သိုၵ်း TNLA ၼႂ်းၸႄႈဝဵင်းၼမ်ႉတူႈ ၸုမ်းၼိုင်ႈယဝ်ႉၸုမ်းၼိုင်ႈ ၶဝ်ႈႁၢၼ်ႉတၢင်းၵိၼ် သင်ႇၵိၼ်ယႅမ်ႉယဝ်ႉ ႁႂ်ႈၸဝ်ႈႁၢၼ်ႉၵႂႃႇၵဵပ်းငိုၼ်းတီႈပုၵ်ႇၵၢင်ႉပုၵ်ႇၵႄႇ ယွၼ်းၼွမ်းဢိၼ်းၶႃႈၼေႃႈ ႁႂ်ႈၸဝ်ႈႁၢၼ်ႉၵႂႃႇၵဵပ်းငိုၼ်းတီႈပုၵ်ႇၵၢင်ႉပုၵ်ႇၵႄႇ ဝၢၼ်ႈဢိူင်ႇ ၵူၼ်းမိူင်းထူပ်းတၢင်းယၢပ်ႇၽိုတ်ႇၸွမ်းၼႆဢေႃႈ။ ၵူၼ်းမိူင်းၼမ်ႉတူႈၵေႃႉၼိုင်ႈ လၢတ်ႈတီႈၽူႈတွႆႇႁွၵ်ႈဝႃႈ ယၢမ်းလဵဝ် ၶဝ်မႃးပၵ်းသၢင်ႈပၵ်းသဝ်းယူႇၼႂ်းဝၢၼ်ႈၼႂ်းဝဵင်း ၶဝ်ၶႂ်ႈၵိၼ်ႁၢၼ်ႉလႂ်ၵေႃႈ ၶဝ်ၵႂႃႇသင်ႇၵိၼ် ၵႃႈတၢင်းၵိၼ်ၶဝ်သမ်ႉ ၸႂ်ႉၵႂႃႇယွၼ်းတီႈၵၢင်ႉၵႄႇဝၢၼ်ႈဢိူင်ႇ ၸဝ်ႈႁၢၼ်ႉၵေႃႈ ဢမ်ႇႁတ်းထဵင် ဢမ်ႇႁတ်းလၢတ်ႈ လႆႈၵႂႃႇယွၼ်းတီႈၵၢင်ႉၵႄႇ ဢမ်ႇၼၼ် ၶဝ်တေတဵင်ၵႂၢမ်းဝႆႉတီႈၵၢင်ႉၵႄႇႁိုဝ်ၵေႃႈဢမ်ႇႁူႉ တႃႇႁႂ်ႈႁပ်ႉပုၼ်ႈၽွၼ်းလဵင်ႉလူလွင်ႈၵိၼ်ယႅမ်ႉၶဝ်ၼၼ်ႉ မၼ်းႁိုဝ်တေၶၢမ်ႇလႆႈလႃႇၼေႃႈ ယၢပ်ႇၸႂ်တႄႉဢေႃႈ ဝႃႈၼႆ။ လွင်ႈဢၼ် TNLA ပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ် ၵူၼ်းဝၢၼ်ႈၸဝ်ႈႁၢၼ်ႉလႄႈ ၵၢင်ႉၵႄႇၸိူင်ႉၼႆၼႆႉ ၵူၼ်းဝၢၼ်ႈဢမ်ႇႁူႉတေလႆႈၵႂႃႇတိူင်ႇလၢတ်ႈတီႈလႂ် ဢမ်ႇသၢင်ႇထုၵ်ႇၸၢင်ႈထူပ်းၽေးထိုင်သၢႆၸႂ်လႄႈ ၵႃႈလႆႈယူႇယဵၼ်ယဵၼ်ဝႆႉ ႁင်းၽႂ်ႁင်းမၼ်း ဝႃႈၼႆဢေႃႈ။ ၵူၼ်းဝၢၼ်ႈတၢင်းထုင်ႉၼမ်ႉတူႈ ထႅင်ႈၵေႃႉၼိုင်ႈၵေႃႈ လၢတ်ႈၼႄဝႃႈ လူတ်ႉၵႃးၵူၼ်းဝၢၼ်ႈၵေႃႈ ၶဝ်ဢဝ်ၶီႇဢဝ်ၸႂ်ႉဢေႃႈ။ မၢင်ပွၵ်ႈဢဝ်ၵႂႃႇၸႂ်ႉသေၵႂႃႇယဝ်ႉ ဢမ်ႇမႄးပၼ်ၶိုၼ်း။ ၼႃႇလိူဝ်သေၼၼ်ႉသမ်ႉ ဢၼ်ၶဝ်ၶႂ်ႈလႆႈၵေႃႈ ၶဝ်ဢဝ်ၵႂႃႇလၢႆလၢႆ ၸိူင်ႉၼၼ်ၵေႃႈမီးယဝ်ႉ ဢမ်ႇမႃးသူင်ႇပၼ်ၶိုၼ်း။ ၸဝ်ႈလူတ်ႉၸဝ်ႈၵႃး မၢင်ၵေႃႉ ၸိူဝ်းဢၼ်ႁတ်းႁၢၼ်ဢိတ်းဢွတ်းၵေႃႈ ၵႂႃႇယွၼ်းၶိုၼ်းၵေႃႈ လႆႈမႃးၶိုၼ်း။ မၢင်ၵေႃႉ ဢမ်ႇႁတ်းၵႂႃႇယွၼ်းၵေႃႈ ပဵၼ်ၶွင်ၶဝ်ၵႂႃႇပႅတ်ႈသေယဝ်ႉဢေႃႈ ဝႃႈၼႆၶႃႈ။ လွင်ႈၼႆႉ ၽူႈတွႆႇႁွၵ်ႈ ၶတ်းၸႂ်ၵပ်းသိုပ်ႇတူၺ်း ၽူႈၶၢၼ်ပၢၵ်ႇ TNLA ယူႇသေတႃႉ ဢမ်ႇႁပ်ႉၾူၼ်းလႄႈ ဢမ်ႇၸၢင်ႈလႆႈတွင်ႈထၢမ် လွင်ႈတၢင်းမၼ်းၼႆဢေႃႈ။ ၵူၼ်းၼမ်ႉတူႈၶႃႈၼေႃႈ ၵူၼ်းၼမ်ႉတူႈတႄႉ လၢတ်ႈဝႃႈ ဝၢႆးလင်ပၢင်တိုၵ်းယဵၼ်ၵႂႃႇၼႆႉ ၸွမ်းထုင်ႉၸွမ်းဝၢၼ်ႈ ထိုင်မႃးၼႂ်းဝဵင်း တပ်ႉသိုၵ်း TNLA ၵႂႃႇမႃးတူင်ႉၼိုင်ယူႇသဝ်းလွတ်ႈလႅဝ်း။ တီႈမီးၸုမ်းယိပ်းၵွင်ႈၵၢင်ႇယူႇၼမ် ၵူၼ်းမိူင်းၵေႃႈ ၺႃးပူၼ်ႉပႅၼ်သုၼ်ႇလႆႈ တီႉၺွပ်းပေႃႉထုပ်ႉ ဢမ်ႇၸၢင်ႈၵႂႃႇၸႂ်ယႂ်ႇပိုင်ႈဢိင်ၸုမ်းလႂ်မႃးၸွႆႈ ဝႃႈၼင်ႇၼႆၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ၶၢဝ်ႇငၢဝ်း ဢၼ်ၵိူတ်ႇၶိုၼ်ႈပဵၼ် တၢင်းပွတ်းဝဵင်းၼမ်ႉတူႈၼႆဢေႃႈ။ ၶေႃႈမုၼ်းဢၼ်ၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇ ၽူႈတွႆႇႁွၵ်ႈ ဢွၵ်ႇဝႆႉၶႃႈ။ ဢေႃႈၶႃႈ လုၵ်ႉတီႈၼႆႈသေလႄႈ ၵမ်းၼႆႉ ႁဝ်းၶႃႈတေဢွၼ်ပီႈၼွင်ႉၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈၼႃႈ။ ၶၢဝ်ႇငၢဝ်းႁူဝ်ၼႆႉတႄႉၵေႃႈ တေယွၼ်းဢမ်ႇၼႄၶႅပ်းႁၢင်ႈၶႃႈၼေႃႈ ၵွပ်ႈပိူဝ်ႈဝႃႈ မၼ်းပဵၼ်ႁၢင်ႈတီႈဢၼ်ဢမ်ႇပေႃးၶႅမ်ႉလႅပ်ႈၼႆၶႃႈၼေႃႈ။ လုၵ်ႈဢွၼ်ႇတီႈၵေးသီး ယဵပ်ႇၺႃးမၢၵ်ႇ မၢတ်ႇၸဵပ်းလိူဝ်ႁႅင်းၼႆၶႃႈဝႃႈ။ လုၵ်ႈဢွၼ်ႇၸၢႆးဢွၼ်ႇၵေႃႉၼိုင်ႈ ဢႃႇယုလႆႈ 15 ပီ ၵူၼ်းဝၢၼ်ႈၵွင်းမူး ၸႄႈဝဵင်းၵေးသီး ဢၢၼ်းၵႂႃႇၸူးပေႃႈမႄႈမၼ်းတီႈႁႆႈသေ ၵႂႃႇယဵပ်ႇၺႃးမၢၵ်ႇမႅင်းလုၵ်ႈၼိုင်ႈ တႅၵ်ႇတိူဝ်ႉသႂ်ႇ မၢတ်ႇၸဵပ်းလိူဝ်ႁႅင်း ယၢမ်းလဵဝ် ယူတ်းယႃတူဝ်ဝႆႉတီႈႁူင်းယႃၵေးသီးၼႆဢေႃႈ။ မိူဝ်ႈဝၼ်းထီႉ 13 လိူၼ်ထူၼ်ႈ 12 ပီ 2021 ယၢမ်းၵၢင်ၼႂ် 8 မူင်းပၢႆ ၸၢႆးပၢၼ်းသႅင် ဢႃႇယု 15 ပီ လုၵ်ႈၸၢႆးလုင်းဝီး ပႃႈသွင်ႇ ယူႇဝၢၼ်ႈၵွင်းမူး ဢိူင်ႇဝၢၼ်ႈၶုမ်ႇ ၸႄႈဝဵင်းၵေးသီး ဢၢၼ်းၵႂႃႇၸူးပေႃႈမႄႈမၼ်းတီႈႁႆႈၶဝ်ႈၵၢပ်ႇ ၵႂႃႇယဵပ်ႇၺႃးမၢၵ်ႇမႅင်းၾင်လိၼ် ဢၼ်ႁၢင်ႈၵၢင်ဝႆႉ တၢင်းၵႂႃႇႁႆႈၶဝ်ၼႆဢေႃႈ။ ၵူၼ်းမိူင်းၵေးသီးၵေႃႉၼိုင်ႈ လၢတ်ႈတီႈၽူႈတွႆႇႁွၵ်ႈဝႃႈ ၸၢၵ်ႇမၢၵ်ႇတိူဝ်ႉသႂ်ႇၸွမ်းလင် ၸွမ်းၶႅၼ် ၸွမ်းမိုဝ်း ၸွမ်းၶႃမၼ်းဢေႃႈ၊ တိူဝ်ႉၼမ်ဝႆႉဢေႃႈ၊ ယၢမ်းလဵဝ်တႄႉၵေႃႈ မီးတီႈႁူင်းယႃယဝ်ႉ ဝႃႈၼႆ။ ပူၼ်ႉမႃး ဝၼ်းထီႉ 24 လိူၼ်ထူၼ်ႈ 10 ပီ 2021 ၼၼ်ႉၵေႃႈ ၵူၼ်းဝၢၼ်ႈၵုင်းၵေႃႇ ဢိူင်ႇဝၢၼ်ႈၶိင် ၸႄႈဝဵင်းၵေးသီးၵေႃႉၼိုင်ႈ ၼၼ်ႉၵေႃႈ ယဵပ်ႇၺႃးမၢၵ်ႇၾင်လိၼ် ၽွင်းမၼ်းၵႂႃႇသူၼ် မၢၵ်ႇတႅၵ်ႇတိူဝ်ႉၺႃးႁၢဝ်ႈႁႅင်း ၼိဝ်ႉတိၼ်ပုတ်းၶၢတ်ႇ လိူတ်ႈဢွၵ်ႇၼမ် လူႉသဵင်ႈၵႂႃႇ ၽွင်းဢဝ်တူဝ်သူင်ႇတီႈႁူင်းယႃၼႆဢေႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ ၽူႈတွႆႇႁွၵ်ႈ ဢွၵ်ႇဝႆႉၼႆၶႃႈ။ ဢေႃႈၶႃႈၼေႃႈ ၶၢဝ်ႇငၢဝ်း လၢႆလၢႆႁူဝ်ၼႆၶႃႈၼႃႈ လွင်ႈဢၼ်တီႈၵိူတ်ႇၶိုၼ်ႈပဵၼ်ယူႇတီႈၼႂ်းဝၢၼ်ႈမိူင်းႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉၼႆဢေႃႈ။ ယိၼ်းၸူမ်းပီႈၼွင်ႉၶႃႈၵူႈၵေႃႉၶႃႈ ယွၼ်းသူးပၼ်ႁႂ်ႈယူႇလီၵိၼ်ဝၢၼ် လွတ်ႈၽေးၵၼ်ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။